ၼင်ႇႁူဝ်ဝႆႈၵူၺ်းယဝ်ႉ။ လွင်ႈတေႃႇၸဝ်ႈမီးမုၼ်ၸိင်ႇတႆးၼေႃႈ။ ၸင်ႇဝႃႈမၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈတေဝႆႉၽိုၼ်မၢင်ၶိူင်ႈၶူဝ်းယွၼ်းလွင်ႈၸဝ်ႈဝုၼ်ႇၶိုၼ်းၼေႃႈ။ သမ်ႉဝႃႈတေဢဝ်ႁႄႉၽႃႈလိူင်ၶိုၼ်းၶိုၼ်း ပေႃးၼွင်ႉငိုၼ်းမႃးပႆယဵၼ်တူဝ်လႃႇ။ သမ်ႉဝႃႈတေဢဝ်သေလုင်းလမ်ပႃႇတီႇ မီးတဵမ်တႃယႃသဵတ်ႈလုင်း ၶျူပ်းလုင်းႁႂ်ႈၶေႃးရၢတ်ႈယူဝ်းသူဝ်ႇ သီႇသေၶႃႈၶႃႈယဝ်ႉလႃႇ။ ၶႃႈၼႆႉဢမ်ႇပျေႃႇ ဢမ်ႇပျေႃႇ သီႇၵူႈ သီႇၵူႈ ထၢၼ်ႇပေႃးသိၼ်ၸဝ်ႈဝႆႉဝူၼ်ႉဝူၼ်ႉလႃႇ လူင်တေႃႇၸဝ်ႈမီးမုၼ်ယဝ်ႉထူၼ်ႈၼႃႇၼေႃႈ။ သိုၵ်းမၼ်းၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈၼေႃႈ။ မႆႉမိူင်းၸဝ်ႈပဵၼ်ထၢၼ်ႈၼႄႇ မိူဝ်ႈၼႆႉၼႄႇ မႆႉဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈမႄး ပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢင်း မႆႉမိူင်းၸဝ်ႈပဵၼ်ထၢၼ်ႈၼႄႇ ၼပ်ႉ တိုၼ်းၽႃႇၵၢင်တူင်ႇၼေႃႈ။ သိုၵ်းမိူင်းၸဝ်ႈပဵၼ်ၵမ်း မႆႉၵွပ်ႈပိူဝ်ႈပိူၼ်ႈတေဢဝ် ၸဝ်ႈလွင်ႈမိူင်းဝဵင်းမႆႉလိူင် ၸိုၼ်ႈယိုၼ်းသၢင်ႈ ၵၢၼ်ငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမဝ်ႇယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢၼ်ၼႃႇ ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်းတၼ်း ႁႂ်ႈၶေႃးၵျၢမ်းၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်း ၵေႃႈၼေႃႈ ၶူဝ်းၶမ်း ၵေႃႈၼေႃႈ ထၢၼ်ႇပေႃးမဝ်မီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈ ၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသႃႇမႃးဝႃႈဢိူဝ်ႈၼေႃႈ။ ၸင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸွပ်ႇယၢမ်းယၢတ်ႇၼေႃႈ။ ၸဵဝ်းလွတ်ႈသေ တၢင်းမႆႈတၢင်းပူ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢၼ်ႇယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ထိုင်တီႈလႂ်ၵေႃႈ လႆႈပဵၼ်ၸဝ်ႈမၢင်လွင်ႈ။ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုမ်ႇယႃ တင်းႁဝ်းၸဝ်ႈလွင်ႈပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃႈဝႅၼ်ႇယွပ်ႇၵႃး လီၵျေႃႇၼႃႇၼႃႇ တုရိယႃႇ မေႃၸၢင်ႈၵႂၢမ်း ၽွမ်ႉၵၼ်ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸႃႉမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၵျွင်းၵႃႈၸွမ်ၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်ပေႃးႁွင်ႇလွင်ႇပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈၸဝ်ႈလွင်ႈမျၢတ်ႈသၢမ်ၽႃႇလူဢပွင်း ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈလီဢၢမ်းၵုသူၼ်ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈၸဝ်ႈၶုၼ်ထွတ်ႈၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူဝ်ၽႂ်လႆႈပေၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽၢတ်ႇပၢႆႈသေႁွင်ႈႁိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈမုၼ်ၸႂ်ၶမ်းႁႂ်ႈပိုၼ်ႉၶိုင်ႇ တိုဝ်ႉပၼ်ႇပၼ်ၵုမ် ယုမ်ႇယႃႈတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ထုၵ်ႇၼီႈၸဝ်ႈၽႃႉ ယႃႇႁႂ်ႈပဵၼ်ၼီႈၸဝ်ႈမုၼ်၊ ထုၵ်ႇလၢတ်ႈၸင်ႇလၢတ်ႈ ပိူၼ်ႈမၢတ်ႈပဵၼ်ၵူၼ်းလီ၊ ထုၵ်ႇထၢတ်ႈၸႂ် မႂ်းႁႅင်ႈတူဝ်၊ ထုၵ်ႇႁူပ်ႉၵေႃႈတေႁၼ်၊ ထုၵ်ႇပၼ်ၵေႃႈတေလႆႈ၊ ထုၵ်ႇၵိၼ်လႄႈထုၵ်ႇယေႃး ဝၢႆးၼႆႉတေပေႃႇမႃး၊ ထုၵ်ႇမၢၵ်ႈဢမ်ႇယၢၵ်ႈၸႂ် ၽႂ်ၽႂ်ၵေႃႈမႃးမႅင်း၊ ထုၵ်ႇမီးဢမ်ႇပေႃးၶိုၵ်ႉ မိုၵ်းတႅမ်ႇၸေႇပဵၼ်ငိုၼ်း၊ ထုၵ်ႇလႆႈၵိၼ်မႃးၵူၺ်း ထုၵ်ႇလႆႈတူၺ်းႁူပ်ႉသႂ်ႇ၊ ထုၵ်ႇတေလႆႈၵိၼ် ပၢႆတိၼ်ဢမ်ႇၼုၵ်ႉၵူမ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် တိုဝ်ႉၵမ်ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈႁဝ်းၶႃႈ ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်လူတူဝ်တူၺ်း တူဝ်တႅမ်ႈတူဝ်တိတ်းတူဝ်တွင်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ပဵၼ်ပိတ်ႉၸေးတီႈဢယေးယႂ်ႇ ၼင်ႇႁိုဝ်ၵၢပ်ႈပၢၼ်မႂ်ႇတေ ၵၢပ်ႈပၢၼ်မႂ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်ၵဝ်ႇၵေႃႈ ႁႂ်ႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈ ဢမ်ႇၸွႆႈၵၼ်လီဝူၺ်ႇလီၸင်းလီၸၢၼ်း ဝိၼ်ႇၵွင်လင်ပႅတ်ႈ ၸိူဝ်ႉၶိူဝ်းတႆးသေလႄႈ ၸွႆႈၵၼ်သိုပ်ႇသၢၼ်တိုဝ်ႉၵမ် ဢမ်ႇဝႃႈႁဝ်းၶႃႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ႁဝ်းတူၵ်းယူႇၼႂ်းဝၢၼ်ႈမိူင်းလႂ် ၽႃႇသႃႇလႂ်ၵေႃႈယဝ်ႉ ၼႂ်းၵႄႈၵၢင်ၵမ်ႇၽႃႇလေႃးၵ ၽွၼ်းလီၽွၼ်းၵျႃႉၼၼ်ႉၵေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်ႉၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ထွမ်ႇတႅဝ်းငဝ်းတေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ် ၸႂ်ၸပ်းၼွင်ႉ မိူဝ်ႈတိုၵ်ႉလႆႈငိၼ်းၶၢဝ်ႇ ယူႇသဝ်းႁိမ်းလႂ် ပိူၼ်ႈဢုပ်ႇလွင်ႈၼွင်ႉၼၢင်းသၢဝ် တၢင်းယုမ်ႇၼၢင်းၼႆႉ ငၢႆးမိူၼ်မွၵ်ႇမူဝ် မီးၼႂ်းၼမ်ႉၼွင်ၵတ်းယဵၼ် မဝ်ၸွမ်းယွင်ႈၵႃႈပဵၼ်ယဝ်ႉ။ သင်ၸိူဝ်ႉဝႃႈလႆႈထူပ်းၺႃးၼွင်ႉၸိုင် လွင်ႈႁၵ်ႉၼႂ်းၸႂ် ဢၢင်ႈမွၵ်ႇၼႄၼွင်ႉၼၢင်းသၢဝ် ၵူၺ်းၵႃႈယၢမ်းၼႆႉ ၸၢႆးတေမွၵ်ႇၽႂ် တၢင်းႁၵ်ႉမီးတီႈၼႂ်းၸႂ် သိမ်းဝႆႉတႃႇၼွင်ႉၵေႃႉလဵဝ်။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢိတ်းဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉငိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ငိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ်ႇ ဢၢင်ႈၽႃႇၼႄၼွင်ႉၼၢင်းသၢဝ် တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ ၸၢႆးဢိတ်းဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉငိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ယဵၼ်ထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸႂ်မၢဝ် ဢၢင်ႈၽႃႇၼႄၼွင်ႉၼၢင်းသၢဝ် တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈဢေႃႈ။ ထိုင်ၼႃႇလီႇၵွင် မွင်ယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃး ဝၼ်းမိူဝ်ႈၼႆႉ လွင်ႈမုၼ်တူၼ်ၸႂ် တဵင်ႈငဝ်းၶဝ်ႈၼႃႇလီႇၵွင် မွင်ယၢမ်းမႅတ်ႈမႃးၵေႃႈ လႆႈယိၼ်းၼမ်ၵႂၢမ်းဢဵၼ်ႁႄႉ ပဵၼ်ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း ပီႈၼွင်ႉတႆးႁဝ်းၶႃႈ ပွတ်းၸၢၼ်း ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉတၢင်းမိူင်းၼၢႆး လၢင်းၶိူဝ်းၼႆႉ တၢင်းမိူင်းပၼ်ႇၼႆႉ ၸႃႉၸိူဝ်းၼႆႉ ႁိမ်းႁွမ်းလႅၼ်လိၼ်ၼႆႉၸိုင် ၼႆႉ ၸပ်းလႅၼ်လိၼ်ၸိုင်ႈထႆးလႄႈတႆး ၼၼ်ႉၼႆႉ ပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႉ။ ၵႂၢမ်းဢဵၼ်ႁႄႉၵေႃႈ ပွင်ႇဝႃႈ ပိူၼ်ႈၵႂႃႇတူၵ်းသူး ၵႂႃႇတူၵ်းသူးၵေႃႈ ပွင်ႇဝႃႈ ၸဝ်ႈၵွင်ၸဝ်ႈမွင်း ပၢႆးမွင်း ပၢႆးမွၼ်း လွင်ႈႁႆႈလွင်ႈတိုင်ႇၼႃႇ တီႈၶႅၼ်လူင်လႅၼ်ႇ လွင်ႈႁႆႈၵွင်ႁႆႈမွင်း ၸႃႉၸိူဝ်းၼႆႉ လွင်ႈဝွၵ်းဝၢၵ်ႈ တီႈမီးၵပ်ႉပျႃႇဝေႃးႁႃႇရ ၵႂႃႇတူၵ်းသူး တီႈႁိူၼ်းပေႃႈလဵင်ႉမႄႈလဵင်ႉ ၶိင်းသထေး ၼၢႆးသထေး ပိူၼ်ႈၵႃႉဢွင်ႇၶၢႆမၼ်း ပိူၼ်ႈၽုၵ်ႇသွမ်ႈ ပိူၼ်ႈမၢၵ်ႈမီးလီပဵၼ် ၵတ်းယဵၼ်ၶိုၼ်ႈယႂ်ႇ ၼႆႉပိူၼ်ႈႁွင်ႉပၢႆးမွၼ်း ဢဝ်တၢင်းမူၼ်ႈတၢင်းပျေႃႇ ၵႂႃႇတူၵ်းသူး တီႈၼႃႈႁိူၼ်းပိူၼ်ႈ ၼႃႈဝၢင်းႁိူၼ်းပိူၼ်ႈ။ ဢူဝ်း ၵမ်းၼၼ်ႉၵေႃႈ ၶိင်းသထေး ၼၢႆးသထေး ပိူၼ်ႈႁဵတ်းတေႃႇၵေႃႇမၼ်း ၵႃႉဢွင်ႇၶၢႆမၼ်း ၽုၵ်ႇသွမ်ႈလႄႈ ဢမျၢတ်ႈၼမ်ႉတွၼ်းၼမ် ပိူၼ်ႈၵေႃႈတေၶျႃႉသူးပၼ်ပၢႆးမွၼ်း ၽူႈဢွၼ်ႁူဝ်ထူဝ်းတၢင်း တေလႆႈၵႂႃႇတူၵ်းသူး ၽူႈမၢၵ်ႈမီးလီပဵၼ်သထေးၵေႃႈ တေလႆႈၶျႃႉသူး ပဵၼ်ၼမ်ႉၵိၼ်ၼမ်ႉသုင် ပဵၼ်ငိုၼ်းပဵၼ်ၶမ်းၼႆႉ တၢင်းၵိၼ်တၢင်းယမ်ႉၼႆႉ ၼၼ်ႉပိူၼ်ႈႁွင်ႉဝႃႈၶျႃႉသူး။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၽူႈမၢၵ်ႈမီးလီပဵၼ် ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ လီသေဢွၼ်တွၼ်းသေၵဝ်ႇ လႆႈၸႂ်ႉလႆႈၸၢမ်း ႁပ်ႉၶၢမ်ႇဢဝ်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၼင်ႇႁိုဝ်ပၢႆးမွၼ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၸႃႉၸိူဝ်းၼႆႉ တေလႆႈယူႇၼႂ်းဝၢၼ်ႈၼႂ်းၼႃး။ ဢူဝ်း ထိုင်ဝၼ်းသိၼ်ဝၼ်းၽြႃး ဝၼ်းႁူဝ်သိၼ်မႃးၼႆၵေႃႈ ၼင်ႇႁိုဝ် ၼႂ်းဝၢၼ်ႈၼႂ်းၼႃး တေမီးသဵင်ၵွင်ႈသဵင်မွင်း ပၢႆးမွၼ်း လွင်ႈႁႆႈလွင်ႈတိုင်ႇ တေဢူၼ်ႈႁူၼ်လိုဝ်းလင်ယူႇၵႂႃႇ ၵူႈဝၢၼ်ႈၵူႈၼႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်လူး ပိတ်ႉၸေး ၸႃႉၸိူဝ်းၼႆႉ မၼ်းဢဝ်ၵႂႃႇၸွမ်းလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵုသူဝ်ႇလႄႈ ဢၵုသူဝ်ႇၼၼ်ႉ ယူႇၸွမ်းႁဝ်း လႆႈၸႂ်ႉလႆႈၸၢမ်း လႆႈပၢၼ်ပဵၼ်ၵူၼ်းလႄႈပဵၼ်ၽီ။ ပေႃးၸိူင်ႉၼင်ႇၼၼ် ၽွၼ်းလီ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၶိူဝ်းတႆး ပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႉၼေႃႈ ပဵၼ်ပွႆးသၢင်ႇလွင်းဝႃႈ ၸႃႉၸိူဝ်းၼႆႉ တေၵႂႃႇၵၼ်ႇတေႃးတေႃႇ ပူႇၵႄႇပူႇၵၢင်ႉ ၸဝ်ႈဝၢၼ်ႈၸဝ်ႈမိူင်း ထဝ်ႈဝၢၼ်ႈထဝ်ႈၼႃးဝႃႈ ၸႃႉၸိူဝ်းၼႆႉ ပိူၼ်ႈႁွင်ႉၵႂၢမ်းဢဵၼ်ႁႄႉ ပိူၼ်ႈလွမ်မုၼ်တူၼ်ၸႂ်ပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈမၢၵ်ႈမီးလီပဵၼ်ၼၼ်ႉၵေႃႈ လိူဝ်ၵိၼ်လိူဝ်ၸႂ်ႉ ပိူၼ်ႈၵေႃႈတေၶျႃႉသူး ပူႇၵႄႇပူႇၵၢင်ႉ ဢုၵ်ႉၵထ ပိူၼ်ႈၵေႃႈတေၶျႃႉသူး ဢဝ်ၶဝ်ႈမုၼ်းၼမ်ႉၼူမ်း ဢီႈသင်တမ်းၵၼ် ၼင်ႇႁိုဝ်ပၢႆးမွၼ်း ၸႃႉၸိူဝ်းၼႆႉ တေယူႇၵိုၵ်းၸိူဝ်ႉၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ် ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းမၼ်းပၼ်ႇၵႂႃႇ ၵမ်ႇၽႃႇမၼ်းယူႇၼိမ်တီႈၵဝ်ႇၼႆလႄႈ မိူဝ်ႈၸိူဝ်ႉၸၢတ်ႈပီႈၼွင်ႉတႆး မွင်ၵၢပ်ႈမွင်ပၢၼ်ၵေႃႈ ဢမ်ႇႁၼ်တၢင်းဢယေးယႂ်ႇ လွင်ႈၸႃႉၸိူဝ်းၼႆႉ မၼ်းမႆႈႁင် မၼ်းၶႂ်ႈလႆႈၶွင်လၢႆၵဝ် ၵၢၼ်ငၢၼ်းႁင်ၵေႃႈ ဢမ်ႇႁဵတ်း ၵမ်းတေမႃးတူၵ်းသူးႁိူၼ်းၵဝ်ဝႃႈ ၵဝ်ဢမ်ႇပၼ်ႁင်ႁႂ်ႈမဵဝ်းၵဝ် ၼၼ်ႉၵွပ်ႈပိူဝ်ႈဝႃႈ ၸႂ်မၼ်းၵိတ်ႉ ၸႂ်မၼ်းၵႅပ်ႈၵႂႃႇတိၵ်းတိၵ်း ပၢၼ်ပဵၼ်ၵူၼ်း။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈပွင်ႇၸႅင်ႈလႅင်းလီ ၼႂ်းၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပိူၼ်ႈၵေႃႈတိုၵ်ႉသိုပ်ႇသၢၼ်ၵၼ်ယူႇၶႃႈ လွင်ႈပၢႆးမွၼ်းၵႂၢမ်းဢဵၼ်ႁႄႉၼေႃႈ။ ပိူၼ်ႈတေၵႂႃႇပွႆႇၼူၽႆးဝႃႈ ၶဝ်ႈဝႃႈ ဢွၵ်ႇဝႃႈ ဝၼ်းသိၼ်ၽြႃးဝႃႈ ဝၼ်းသိၼ်ဝၼ်းၽြႃးဝႃႈ လဵပ်ႈသွမ်းတေႃႇဝႃႈ ပွႆးသၢင်ႇလွင်းဝႃႈ ဢူဝ်း တေၵႂႃႇယွၼ်းသၢဝ်ဝႃႈ တေၵႂႃႇႁဵတ်းပွႆးပၢင်ၶႅၵ်ႇဝႃႈ ၸႃႉၸိူဝ်းၼႆႉလူး ပိူၼ်ႈၵေႃႈတိုၵ်ႉမီးၵၼ်ယူႇၶႃႈ တၢင်းမိူင်းတႆးမွင်ပွတ်းၼေႃႈ တၢင်းပွတ်းၸၢၼ်း ပဵၼ်ၼင်ႇၼႆ ၵႂၢမ်းဢဵၼ်ႁႄႉၼေႃႈ။ လွမ်မုၼ်တူၼ်ၸႂ် ပုၵ်ႈတီႈၼိုင်ႈၵေႃႈ လူဝ်ႇ ထွမ်ႇမိူဝ်ႈလႂ် ၽုၺ်ႇမိူဝ်ႈလႂ်ၵေႃႈ ႁဵတ်းႁႂ်ႈမၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၵီႈၼႃႈၵေႃႈ လႆႈယုမ်ႉလႆႈယၢႆႈၵၼ်ယူႇတႃႇသေႇ ဢမ်ႇလႆႈတႅၵ်ႇလႆႈယၢႆႈ ၽူဝ်လႄႈမေး မေးလႄႈၽူဝ် လႆႈထွမ်ႇငိၼ်းၸွမ်းၵၼ်ၵေႃႈ ပဵၼ်ဢၼ်မူၼ်ႈပျေႃႇ တၢင်းမၢၵ်ႇႁူဝ်ၸႂ်မၼေႃးၵၢမ်ႇ မိူၼ်ၼင်ႇလႆႈႁပ်ႉၶၢမ်ႇဢဝ် ၽွၼ်းလီပႃႇရမီႇ တီႈလႆႈသၢင်ႈမႃး ၵုသူဝ်ႇၽွၼ်းလီ ၼႂ်းပၢၼ်ၵူၼ်းၼေႃႈ။ ၸိုဝ်ႈၵႂၢမ်းဝႃႈ ၼွင်ႉၼၢင်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း တီႈလႆႈလွမ်မုၼ်တူၼ်ႈၸႂ်ပၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jdpan9.com လႄႈ တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႉ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃး ဝၼ်းၸၼ်တီႈ 1 ၼႂ်းဝၼ်းတီႈငဝ်ႈၶဝ်ႈ ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းတႆးႁဝ်းၶႃႈတႄႉ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 7 လွင်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ လိူၼ် 7 ပဵၼ်လိူၼ်ၵိၵ်ႈဢေႃႈ ပေႃးလပ်းတေလႆႈလပ်းၵူပ်ႉ တေလပ်း 14 ၶမ်ႈ ၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 ၼႂ်းလိူၼ်ႁူဝ်ၼႆႉယဝ်ႉၶႃႈ လိူၼ်ႁူဝ်တီႈ 7 ၼႆႉယဝ်ႉၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 တေပဵၼ်လိူၼ် 7 လွင်ႈ 14 ၶမ်ႈ လိူၼ် 7 လပ်း။ ပေႃးဝၼ်းၸၼေႇ ဝၼ်းသဝ်တီႈ 6 ၼၼ်ႉၵေႃႈ တေၶဝ်ႈၵႂႃႇ ယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 8 မႂ်ႇ 1 ၶမ်ႈ ၸမ်ၶဝ်ဝႃႈမႃး လွႆးလွႆး ငွႆႈၶဝ်ႈမႃး ၵူႈဝူင်ႈၵူႈဝၼ်းယဝ်ႉၼေႃႈ။ ယဝ်ႉ ပီၼႆႉ ၶဝ်ဝႃႈ ပထမဝႃႇ ဢမ်ႇၸႂ်ႈ တုတိယဝႃႇ။ ပေႃးပဵၼ်ပထမဝႃႇၵေႃႈ ပွင်ႇဝႃႈ လိူၼ် 8 ပီၼႆႉ မီးႁူၺ်ႇလဵဝ်၊ ပေႃးပဵၼ်တုတိယဝႃႇၵေႃႈ ပွင်ႇဝႃႈ ၼႂ်းပီၼၼ်ႉ တေလႆႈမီးလိူၼ် 8 သွင်ႁူၺ်ႇ။ ၵႂၢမ်းတႆးႁဝ်း မွင်ပွတ်းၵေႃႈ ႁွင်ႉဝႃႈ ပီဝႃႇထၢပ်ႈ၊ ၼႂ်းပႃႇလိၵေႃႈ ႁွင်ႉဝႃႈ တုတိယဝႃႇ၊ ပထမ တုတိယ တတိယ ၸတုတ်ႉထ ပိၼ်ႇၸမ ၼၼ်ႉလူး ၼႂ်းၵႂၢမ်းပႃႇလိ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ် 7 ဢမ်ႇဝႃႈ 7 မႂ်ႇ 7 လွင်ႈၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈၼေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ဝၼ်းမိူဝ်ႈၼႆႉ ဢမ်ႇလီတေၸႃႉႁဵတ်းႁႅၵ်ႈလႃးလႃး ပဵၼ်ၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ တီႈလႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈၵေႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ။ မိူဝ်ႈၼႆႉတႄႉ ပူႇၸေႃႇမႃးဝႆႉလႆႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ။ တႃႇတီႈတေလႆႈၾႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ် 7 လွင်ႈၼႆႉၵေႃႈ မီးဝၼ်းလီ ဝၼ်းမျၢတ်ႈ ဝၼ်းထုၼ်း၊ မီးဝၼ်းဢၢင်ႇၵႃႇတီႈ 2 ပုတ်ႉထႁူး ပုတ်ႉတီႈ 3 ၵျႃႇသပတေး ဝၼ်းၽတ်းတီႈ 4 ၼႂ်းဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ ဝၼ်းလိူၼ် 7 လပ်း သွၵ်ႉၵျႃႇ ဝၼ်းသုၵ်းတီႈ 5 ယႃႇပေလႆႈၵၢတ်ႇလႆႈၵျႃႇသေၵမ်းၶႃႈ။ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း တင်းထဝ်ႈလႄႈၼုမ်ႇၼေႃႈ ဢမ်ႇဝႃႈယူႇၼႂ်းလူင် လေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈတႅမ်ႈၼႃႇမ ၸိုဝ်ႈသဵင်သႂ်ႇ တီႈလႅမ်ႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် တင်းသွင်လႅမ်ႈ တႆႈပႅတ်ႇၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇသေလႄႈ လႆႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် 108 တေပဵၼ်ပုၼ်ႈၽွၼ်းလီ တေႃႇၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ တေႃႇၼႃႇမ ၸိုဝ်ႈသဵင် ၽူႈၼၼ်ႉၸဝ်ႈၼၼ်ႉ ၵေႃႉၼၼ်ႉၵူၼ်းၼၼ်ႉ တီႈလႆႈဢဝ်ၾႆးၸပ်းတဵၼ်းတႆႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 ၼႂ်းလိူၼ် 7 လပ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းၼႆႉ ၸႃႉၸိူဝ်းၼႆႉၼေႃႈ တေတႆႈပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ်ဝႃႈ ၼင်ႇႁိုဝ်ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇၶဝ် တဵမ်ဝဝ်းတဵမ်မွင် တူၵ်းထွင်ဝၢၼ်ႈမိူင်းလႂ် ႁႂ်ႈၶဝ်သႃႇယႃႇသိူဝ်းၸႂ် ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ႁႂ်ႈၶဝ်မီးတၢင်းၸိုၼ်ႈသႃႇ ႁႂ်ႈၶဝ်မီးတၢင်းသႃႇယႃႇသိူဝ်းၸႂ်ၶမ်ၼႂ် ယႃႇပေႁႂ်ႈၶဝ်လႆႈပဵၼ်ၵူၼ်းပႅတ်ႈလၢႆ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ဢမ်ႇၵႃႉဢမ်ႇၶၢႆ ဢမ်ႇႁႃႁဵတ်းၵၢၼ်ႁဵတ်းငၢၼ်း ႁၢင်ႈၸႃႉၸိူဝ်းၼႆႉ ယႃႇပေႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ၼင်ႇၼၼ်ၼႆလႄႈ ႁဝ်းၽူႈယႂ်ႇၵူၼ်းလူင်ၵေႃႈ တႆႈပၼ်ၶႃႈ။ လုၵ်ႈလၢင်းလုၵ်ႈလၢၼ်ႁဝ်း မီးတၢင်းသတ်ႉထႃႇ ဝႃႇသၼႃႇႁဝ်းထိုၵ်ႇ ႁဝ်းၵေႃႈလိူၵ်ႈၵႂႃႇပူႇၸေႃႇၶွင်တႄႉတႄႉ မႃးတႆႈပၼ်ပေႃႈပၼ်မႄႈ ပီႈပႃႈၼႃႉဢႃ ပီႈဢၢႆႈပီႈၼၢင်း ပီႈၶူၺ်ပီႈလူဝ်းႁဝ်း ပေႃႈထဝ်ႈမႄႈထဝ်ႈႁဝ်း ၸိူဝ်းၸႃႉပိူၼ်ႈယူႇယၢၼ်ၵႆ မိူၼ်ၼင်ႇႁဝ်းယူႇၵဵင်းမႆႇ ဢူဝ်ႈ ပိူၼ်ႈယူႇတၢင်းမိူင်းတႆးပွတ်းႁွင်ႇပုၼ်ႉ တေၵႂႃႇပူႇၸေႃႇမႃးတႆႈၵေႃႈဢမ်ႇလႆႈ ၵႂႃႇတၢင်းၼၼ်ႉ ၽေးၶဵၼ်ဝႃႈ ၽေးၼမ်ႉ ၽေးၽိုၼ်း ၽေးၾႆးဝႃႈ ၽေးမၢၵ်ႇပုင်ႇမၢၵ်ႇပွင်းဝႃႈ ၽေးသိုၵ်းၽေးသိူဝ်ဝႃႈ ၽေးဝၢၼ်ႈတႂ်ႈဝၢၼ်ႈၼိူဝ်ဝႃႈ ၶဝ်ၵႂႃႇမႃးဢမ်ႇလႆႈ။ ႁဝ်းၵေႃႈတႆႈပၼ်တီႈၵဵင်းမႆႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမွင်ၵေႃႉၵေႃႈ လုၵ်ႈလၢင်းလုၵ်ႈလၢၼ် တိုၵ်ႉၵႂႃႇႁၢပ်ႇၼႃႈၵၢၼ်ယူႇၼေႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်း တေဢမ်ႇလႆႈႁႅမ်လႆႈငႅၼ်းတေႃႇပိူၼ်ႈ ၼင်ႇႁိုဝ်ပိူၼ်ႈတေလႆႈႁႅမ်လႆႈငႅၼ်းတေႃႇလုၵ်ႈလၢင်းလုၵ်ႈလၢၼ်ႁဝ်း။ ၸႃႉ ၸိူဝ်းၼႆႉ မၼ်းပဵၼ်သၢႆမႁႃႇမႅတ်ႉတႃႇ ဢမ်ႇၸႂ်ႈသၢႆၵတ်ႉသၢႆၶႅၼ်ႇ ဢမ်ႇၸႂ်ႈသၢႆပိၵ်ႉၶႃႈ။ ပေႃးသၢႆၵတ်ႉသၢႆၶႅၼ်ႇ ပၢတ်ႇဢမ်ႇၶဝ်ႈ ယိုဝ်းဢမ်ႇၶဝ်ႈၼၼ်ႉ ၼၼ်ႉပိူၼ်ႈႁွင်ႉဝႃႈ သၢႆၵတ်ႉသၢႆၶႅၼ်ႇ မၼ်းပိၵ်ႉၵူႈသမ်ႇၵူႈလွင်ႈဢႃႈၶႃႈ။ ၶႂ်ႈလႆႈၽူဝ်တၢင်းဢမ်ႇလႆႈ ၶႂ်ႈလႆႈမေးတၢင်းဢမ်ႇလႆႈ ယႃႇပေထၢင်ႇဝႃႈ တေလႆႈငိုၼ်းလႆႈၶမ်း ႁဵတ်းတေႃႇၵေႃႇမၢၼ်ႇမိူၼ်ၼင်ႇပိူၼ်ႈဢႃႈ။ မၢၵ်ႇၵွင်ႈတၢင်းဢမ်ႇၶဝ်ႈ မိတ်ႈလႅဝ်းၵွင်ႈၵၢင်ႇ ပႃႇထိူဝ်ႇတၢင်းဢမ်ႇၶဝ်ႈ ယဝ်ႉႁႅင်းလႃႇ တေၶဝ်ႈမႃးထိုင်တူဝ်ႁဝ်းလႆႈ။ ၼၼ်ႉၼႃႇ ပွင်ႇၸႂ်ဢဝ်ၵေႃႉလဵဝ်ၼႃႇ ဢမ်ႇလႆႈသဵပ်ႇ ဢမ်ႇလႆႈၼႄးၶႃႈ။ ၵူၺ်းၼႃႇ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်လွင်ႈၵမ်ႇၽႃႇ ပၢင်ၵႃႉပၢင်ၶၢႆ မၼ်းဢမ်ႇၸႂ်ႈၵၢပ်ႈပၢၼ်ပၢင်တိုၵ်းပၢင်ယိုဝ်းၵၼ်။ ၽူႈတီႈပိူၼ်ႈတွင်ႉမႆႈပၢင်တိုၵ်းပၢင်ယိုဝ်း မၼ်းယူႇထႅင်ႈတၢင်ႇဝၢၼ်ႈတၢင်ႇမိူင်း ၸိူဝ်းၸႃႉပိူၼ်ႈႁဵတ်းၶိူင်ႈလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်းၼၼ်ႉၼႃႇ ၼင်ႇႁိုဝ်ပိူၼ်ႈတေလႆႈၶၢႆၶိူင်ႈတိုၵ်းၶိူင်ႈယိုဝ်းပိူၼ်ႈ ပိူၼ်ႈၵေႃႈသေႃႉသူၼ်းဢဝ်ၸိူဝ်းၸႃႉ ဢမ်ႇပႆႇလႆႈႁဵၼ်းႁူႉပိင်ႇၺႃႇ ပၢႆးႁူႉပၢႆးမေႃဢီႈသင် ဢမ်ႇမေႃၶုၵ်းၶူၼ်ႉဝူၼ်ႉ တၢင်းပဵၼ်ယူႇ ပိတ်ႉၸုပၼ်ႇ ဢၼႃႇၵၢတ်ႈၼႆလႄႈ ပိူၼ်ႈၵေႃႈဢဝ်ၵွင်ႈၵၢင်ႇလၢၵ်ႈၼၢၵ်ႈ ဢၢပ်ႈပၼ် ယိုဝ်းၵၼ်လႄႈသူ ဢဝ်ၵၼ်တီႈၼၼ်ႈလႄႈ ႁဵတ်းၵၼ်တီႈၼၼ်ႈလႄႈ ႁႅမ်ၵၼ်ႁႂ်ႈတၢႆတၢႆလႄႈ ၼၼ်ႉၼေႃႈ ၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်ၶႃႈၼေႃႈ ပီႈၼွင်ႉတႆးႁဝ်း ဢမ်ႇၸႂ်ႈၵူၼ်းၵိၼ်ယိူဝ်ႈၵိၼ်ၽိူင်း ပီႈၼွင်ႉတႆးႁဝ်းၵေႃႈ ၵိၼ်ၶဝ်ႈၵိၼ်ၽၵ်းမိူၼ်ၼင်ႇပိူၼ်ႈၼေႃႈ ပိူၼ်ႈမီးၵႃႇယ ဝၸီႇ မၼေႃးၵမ်ႇ ၵိရိယႃႇ ပဵၼ်ၵူၼ်း 32 ယိူင်ႈ 32 ပိူင် ပီႈၼွင်ႉတႆးႁဝ်းၵေႃႈ မီးၸေးၸုင်ႇမိူၼ်ၼင်ႇပိူၼ်ႈ။ ပေႃးၸိူင်ႉၼင်ႇၼၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပီႈၼွင်ႉတႆး ၸွႆႈၵၼ်မူၼ်ႉမႄးၶႃႈ ပိင်ႇၺႃႇ တၢင်းႁူႉတၢင်းမေႃ ဢယေးယႂ်ႇၼႃႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပဵၼ်ပေႃႈပဵၼ်မႄႈ ၽူႈယႂ်ႇၵူၼ်းလူင်ၵေႃႈ တႆႈပၼ်လုၵ်ႈလၢင်းလုၵ်ႈလၢၼ်ၼေႃႈ ၼင်ႇႁိုဝ်ၶဝ်တေလီသေဢွၼ်တၢင်းသေၵဝ်ႇႁဝ်း လုၵ်ႈလၢင်းလုၵ်ႈလၢၼ်ႁဝ်း လႆႈယူႇၸမ် တီႈပဵၼ်ပုၵ်ႈၸေႃႇၶွင်တႄႉတႄႉၼႆၵေႃႈ တႆႈပၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ၽူႈမီးၵုင်ႇမီးမုၼ်ႁဝ်း ပိူၼ်ႈယၢမ်ႈၵဵပ်းလဵင်ႉႁဝ်းမႃး ၸဵမ်မိူဝ်ႈၵေႃႉလဵၵ်ႉၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၵေႃႈ ပိူင်မွင်ၵေႃႉၵေႃႈ ၵၢမ်ႇႁၢႆႉၼႃႇ ပေႃႈမႄႈလႆႈလူႉႁၢႆတၢႆပႅတ်ႈ ပေႃႈမႄႈလႆႈၽၢတ်ႇလႆႈယၢၼ်ၵၼ် ပေႃႈၵႂႃႇတီႈ မႄႈၵႂႃႇတီႈ ၼႃႈတႃပေႃႈမႄႈပဵၼ်ၼင်ႇႁိုဝ်ၵေႃႈဢမ်ႇႁူႉ။ ၽူႈမီးတၢင်းမဵတ်ႉတႃႇ လႆႈၵဵပ်းလဵင်ႉႁဝ်းမႃး တေႃႇပေႃးလႆႈပဵၼ်ၵူၼ်းမုၼ်းပဵၼ်ႁၢင်ႈ တေႃႇပေႃးလႆႈမႃးမီးၽူဝ်မီးမေး လႆႈမႃးတႄႇၼႃႈႁိူၼ်းတႃယေးၼႆၵေႃႈ ၵုင်ႇမုၼ်ၸႃႉၸိူဝ်းၼႆႉ ပဵၼ်ၽွၼ်းလီၼႃႇ။ ပေႃးႁဝ်းႁူႉၵုင်ႇႁူႉမုၼ်ပိူၼ်ႈ လႆႈသူးတွင်းပိူၼ်ႈလႄႈ ႁႃၽွင်းယၢမ်းတႃႇတီႈတေတွပ်ႇတႅၼ်းၵုင်ႇၵုၼ်း မုၼ်ငဝ်းတေႃႇပိူၼ်ႈၼေႃႈ ၵွပ်ႈပိူဝ်ႈဝႃႈ ႁဵတ်းႁႂ်ႈႁဝ်းမီးဢသၢၵ်ႈသၢႆၸႂ်ယူႇလႆႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပၢႆဢမ်ႇပေႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်သုင်ႇသွင်လွၵ်ႇသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈၼႆႉ ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ မီးတင်းၵႃႇထႃႇတူဝ်တႅမ်ႈ မီးတင်းၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ လႆႈလူင်းဢၢင်းၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ ၸွင်ႇၵွႆၽိတ်ႈပၢင်းၵႂႃႇဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇၵၼ်။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်းၸႃႉတွင်ႈထၢမ် တီႈတႆးမိူဝ်ႈၼႆႉ ၸွင်ႇလႆႈပေႃႈၸေးလေး မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃးၼေႃႈ။ ယဝ်ႉပၢႆဢမ်ႇပေႃး ဝၼ်းမိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉလႄႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ။ ဢူဝ်း တၢင်းတီႈဢမ်ႇလီတူၵ်းယူႇၸွမ်းသဵၼ်ႈတၢင်းသၢႆတၢင်းပႃး ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင်။ မိူဝ်ႈၼႆႉ လွင်ႈၼႆႉ ဢမ်ႇပဵၼ်ပုၼ်ႈၽွၼ်းလီ။ ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶွၼ်ၽႂ်ပၢႆႈ ဢူဝ်း မိူဝ်ႈၼႆႉ ႁွင်ႉၶွၼ် ၶွၼ်ဢမ်ႇမႃးၶႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၼႂ်းဝၼ်းမိူဝ်ႈၼႆႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း ပွၵ်ႈဢွၼ်တၢင်းသုတ်း ငိူင်ႉဝႄႈ။ ၵူၺ်းၼႃႇဝႃႈ လွင်ႈၼႃႈၵၢၼ်တၢင်းပဵၼ်ယူႇႁဝ်း သိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ ပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉ ပဵၼ်ဝၼ်းပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပေႃးတေၵႂႃႇၼႂ်းဝဵင်း ပေႃးၵႃႈတေၵႂႃႇတီႈၵျွင်း တေၵႂႃႇႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၼႆၵေႃႈ ႁႂ်ႈၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၼ်းထီႉ ဝၼ်းထႃး ဝၼ်းႁူင်ႇ ပုၵ်ႈၸေႃႇၵူႈၵၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေႇဝတ်ႉထုငိုၼ်းလၢႆး တီႈၼႂ်းဝဵင်းၸဝ်ႈမႄႈၸႃႇမႃႇတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇၵူႈၵၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႉသၼ်ပႃႇတွင် မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႇၸေႇဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းႁွတ်ႈတၢင်းလွႆတဝ်ႇ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႈယုင်ႈ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႇၸေႇဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူႈပီပီ ၼိုင်ႈပီၼိုင်ႈပွၵ်ႈ ဢွၼ်တၢင်းတီႈတေၶဝ်ႈဝႃႇ ဢမ်ႇဝႃႈ ပထမဝႃႇ တုတိယဝႃႇ လိူၼ် 8 ႁူၺ်ႇလဵဝ် သွင်ႁူၺ်ႇၵေႃႈယဝ်ႉ ၵူႈပီပီ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တေလႆႈဢဝ်ၽွၼ်းလီ ၵၢၼ်သၢင်ႈပႃႇရမီႇၵုသူဝ်ႇ တႃႇၼပႃႇရမီႇ ၵၢၼ်တီႈၽဵဝ်ႈသဵၼ်ႈတၢင်း တႃႇႁဵတ်းႁၢင်ႈသၢင်ႈပွင်ဝႆႉ ႁဵတ်းဝႆႉထႃႈ မိူဝ်ႈၼႆႉမိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇဢဝ်ၽွၼ်းလီ တႃႇၼပႃႇရမီႇ ပဵၼ်ၽွၼ်းလီ တေႃႇတၢင်းပဵၼ်ၵူၼ်းႁဝ်းၶႃႈ ၵူႈၸၢတ်ႈၵူႈပၢၼ်ၼႆလႄႈ ၸႂ်ႉလႆႈ ၸၢမ်းလႆႈ ႁပ်ႉၶၢမ်ႇလႆႈ လွင်ႈၵုသူဝ်ႇၽွၼ်းလီ ၵူၺ်းၼႃႇ ငိုၼ်းၶမ်းပီႇၸေႇ ၽူဝ်လႄႈမေး မေးလႄႈၽူဝ် ႁၵ်ႉၵၼ်တၢၼ်ႇလႂ် ပႅင်းၵၼ်တၢၼ်ႇလႂ် လီတၢၼ်ႇလႂ် လဝ်းတၢၼ်ႇလႂ် ႁၢင်ႈလီတၢၼ်ႇလႂ် ပီႇၸေႇ ၵႃႈၶၼ်တၢၼ်ႇ ၽူဝ်ယႂ်ႇတၢၼ်ႇလႂ် ၸႂ်ႉလႆႈၸၢမ်းလႆႈ ၼႂ်းမိူင်းၵူၼ်း။ ၵူၺ်းၼႃႇဝႃႈ ၵုသူဝ်ႇလႄႈ ဢၵုသူဝ်ႇ ၸႂ်ႉလႆႈၸၢမ်းလႆႈ ႁပ်ႉၶၢမ်ႇလႆႈ တင်းမိူင်းၵူၼ်းလႄႈမိူင်းၽီ ပဵၼ်ၽွၼ်းလီၼႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်ႈၼႆႉမိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ပီၼႆႉပီၼႃႈ ႁဝ်းၶႃႈ တၵ်းတေလႆႈၸႂ်ႉ တၵ်းတေလႆႈၸၢမ်း တၵ်းတေလႆႈႁပ်ႉၶၢမ်ႇၽွၼ်းလီၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈပွင်ၵၢၼ်လီ ၵွင်မူးၵုသူဝ်ႇ သၢင်ႈဝႆႉ တေပဵၼ်ဢလူဝ်ႇတၢင်းလီ တေႃႇၵူၼ်းႁဝ်းမိူဝ်းၼႃႈ။ တၼ်းၶိုတ်းယူႇၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တေဢဝ်ႁူမ်ႈႁွမ်းပွင်ၵၼ် ၵူႈသိူဝ်ႇၵူႈၸိူဝ်ႉၶိူဝ်းၵူႈၽႃႇသႃႇ ၵႂႃႇလူႇၵၢပ်ႈဢၢပ်ႇ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တီႈၵျွင်းၽႃၼၢမ် တီႈၼိူဝ်လွႆၸေႇတီႇထၢတ်ႈမျၢတ်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တေၵႂႃႇလူႇၵႂႃႇၵၢပ်ႈဢၢပ်ႇ ယၢတ်ႇၼမ်ႉၶႂၢမ်းတဝ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူၺ်ႇတီႈ 7 ၼႆႉ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 8 မႂ်ႇ ၶိုၼ်ႈ 9 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လူႇၵၢပ်ႈဢၢပ်ႇယဝ်ႉၵေႃႈ တေလႆႈၵၢပ်ႈသွမ်းဝၼ်း လဵင်ႉၶဝ်ႈဝၼ်း တေႃႇပီႈၼွင်ႉဢမျႃးၵူၼ်းတင်းၼမ်။ ပေႃးၸိူင်ႉၼင်ႇၼၼ် တၼ်းၶိုတ်းယူႇၶႃႈ ႁူမ်ႈႁွမ်းပွင်လႆႈ ၼမ်ၼမ်ဢေႇဢေႇ ၵမ်ၸေႇတၼႃႇပဵၼ်လႆႈ ဢမ်ႇလႆႈမၵ်ႉ ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ တႃႇဝုၼ်ႇပုၼ်ႈၽွၼ်း ပဵၼ်ပုၼ်ႈၽွၼ်းလီလႄႈ လႆႈၽိတ်ႈမွၵ်ႇလၢတ်ႈပီႈၼွင်ႉတႆး ၵွပ်ႈပိူဝ်ႈဝႃႈ ႁဝ်းၶႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပဵၼ်ႁႅင်းၵၢၼ်ယၢၼ်မိူင်း ပေႃႈလဵင်ႉမႄႈလဵင်ႉ ပိူၼ်ႈပၼ်လိုဝ်ႈၵၢၼ်လိုဝ်ႈငၢၼ်း ၼႂ်းဝၼ်းၵႂႃႇၵၢၼ်ၵႂႃႇၵျွင်း ဝၼ်းၶဝ်ႈဝႃႇ ဝၼ်းသိၼ်ဝၼ်းၽြႃး ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ၵၢင်ၼႂ်လုၵ်ႉၶိုၼ်ႈမႃး ႁဝ်းယူႇတၢင်းဝၢၼ်ႈတၢင်းမိူင်းႁဝ်း ႁဝ်းတၢင်းလႆႈလွင်းသွမ်း ႁဝ်းတၢင်းလႆႈႁုင်ၶဝ်ႈႁဵတ်းၽၵ်း ၵႂႃႇလွင်းသွမ်းတီႈၵၢၼ်တီႈၵျွင်း။ ႁဝ်းမႃးယူႇမိူင်းပိူၼ်ႈ မႃးပဵၼ်ႁႅင်းၵၢၼ်ယၢၼ်မိူင်း လုၵ်ႈၵိၼ်ၸၢင်ႈ ႁဝ်းယူႇယၢၼ်ၵႆၵျွင်း ပိူၼ်ႈပၼ်ႁဝ်းၵႂႃႇၵႂႃႇမႃးမႃး ဢမ်ႇပၼ်ၶဝ်ႈပၼ်ဢွၵ်ႇ ႁဝ်းဢမ်ႇလႆႈလွင်းသွမ်းၵၢင်ၼႂ် ဢမ်ႇလႆႈသၢင်ႈတႃႇၼပႃႇရမီႇမိူၼ်ၼင်ႇပိူၼ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ထိုင်လႆႈၽိတ်ႈမွၵ်ႇ ႁႂ်ႈပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင်ပဵၼ်ဝတ်ႉထုငိုၼ်းၵၼ် ပီႈၼွင်ႉႁဝ်းၶႃႈ တေလႆႈပဵၼ်ၸဝ်ႈတႃႇၼ လူႇသၢင်ႈၵၢၼ်ၵမ်ဝႃႇ လွင်းၼုင်ႈလွင်းဝႆၼႆႉ ႁဝ်းတေၸေႉၸုင်ႇၵူႈၸၢတ်ႈၵူႈပၢၼ် ပေႃးႁဝ်းလႆႈပဵၼ်ၸဝ်ႈတႃႇၼၸွမ်းၵၼ် ႁဝ်းလႆႈပဵၼ်ၸဝ်ႈတႃႇၼလူႇတဵၼ်း ၵေႃႈပွင်ႇဝႃႈ လူႇတၢင်းႁိူင်းပိူင်းသႂ်လူး ၵႃႇယႁဝ်းမၼ်းတေမူတ်းသႂ်ၶႃႈ။ တၢင်းဝူၼ်ႉႁဝ်းၼႆႉ ႁဝ်းတေဢမ်ႇမီးလွင်ႈတႃႇတီႈတေသီႈၵေႇသေႇၼေႇယႃႉတဝ်ႈ ၵဝ်တေၶႂ်ႈယႃႉတဝ်ႈတေႃႇၵူၼ်းၼၼ်ႉၵေႃႉၼၼ်ႉၵေႃႉၼႆႉ ၵွပ်ႈသင် မၼေႃးၵၢမ်ႇမၼ်းမူတ်းသႂ်ၶႃႈ။ မၼေႃးၵၢမ်ႇမူတ်းသႂ်ယဝ်ႉ ၸႂ်မၼ်းၸႅတ်ႈၸၢင်ႇယဝ်ႉ မၼ်းၵေႃႈတေထွင်ႇပိူင်းပၼ်တၢင်းလႅင်းပၢင်ႇ မၼေႃးၵၢမ်ႇႁဝ်းမူတ်းသႂ် မၼေႃးၵၢမ်ႇႁဝ်းမူတ်းသႂ် ဢေႃႈ လူဝ်ႇ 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 ၵမ်းၼၼ်ႉၵေႃႈ တၢင်းႁဵတ်းဝႃႈ တၢင်းလၢတ်ႈဝႃႈ ဝႃႇၸႃႇႁဝ်း ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇၼႆႉ မၼေႃးၵၢမ်ႇမၼ်းမူတ်းသႂ်ယဝ်ႉလူး ဝၸီႇၵၢမ်ႇမၼ်းၵေႃႈတေမူတ်းသႂ်မႃး သူပ်းတေမေႃဢႃႇၼႃႇ တေမေႃယုမ်ႉထႅင်ႈ ၽူဝ်မေးမေႃဢုပ်ႇမေႃလၢတ်ႈတေႃႇၵၼ် ပေႃႈမႄႈမေႃဢုပ်ႇမေႃလၢတ်ႈတေႃႇလုၵ်ႈတေႃႇလၢင်း လုၵ်ႈလၢင်းမေႃၼပ်ႉယမ်ဢုပ်ႇလၢတ်ႈတေႃႇပေႃႈတေႃႇမႄႈ ၵွပ်ႈသင်လႃႇ မၼေႃးၵၢမ်ႇႁဝ်းမၼ်းမူတ်းသႂ် တီႈႁဝ်းလႆႈပဵၼ်ၸဝ်ႈတႃႇၼသေလႄႈ ထွင်ႇပိူင်ပၼ်မၢၵ်ႇႁူဝ်ၸႂ်ႁဝ်း ထွင်ႇပိူင်ပၼ်ၵႃႇယတူဝ်ႁဝ်း။ ႁဝ်းဢမ်ႇၶႂ်ႈပိတ်း ဢမ်ႇၶႂ်ႈပေႃႉ ဢမ်ႇၶႂ်ႈႁႅမ် ဢမ်ႇၶႂ်ႈပၢတ်ႇ ဢမ်ႇၶႂ်ႈထိူဝ် ဢမ်ႇၶႂ်ႈႁႅမ်ငႅၼ်းတေႃႇၽႂ် မၼ်းပဵၼ်ၵုသူဝ်ႇၽွၼ်းလီလူး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးထွင်ႇပိူင်ၺႃးပၼ် ဝၸီႇၵမ်ႇ ၵေႃႈၼမ်ႉဢုပ်ႇၵႂၢမ်းတၢင်းလၢတ်ႈလူး။ ဢမ်ႇလႆႈဝႃႈ ဢမ်ႇလႆႈသေႇ ဢမ်ႇလႆႈၼႄ ဢမ်ႇလႆႈသေႃႇသူၼ်း ႁႂ်ႈၽူဝ်မေးပိူၼ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်။ ႁူႉၸၵ်းတႃႇတီႈတေဢွတ်ႇတေၶႃႈ ႁႂ်ႈလုၵ်ႈလၢင်းလုၵ်ႈလၢၼ်ၼၼ်ႉ မီးတၢင်းယဵၼ်ႇငႄႈ ၼပ်ႉယမ်တေႃႇပေႃႈတေႃႇမႄႈသေလႄႈ ႁဝ်းၵေႃႈတေပဵၼ်ၸိူဝ်ႉၶိူဝ်းတီႈမီးၵႃႈမီးၶၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ထိုင်လႆႈၽိတ်ႈမွၵ်ႇ ႁႂ်ႈပီႈၼွင်ႉတႆးလႆႈႁူမ်ႈႁွမ်းပွင်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈလႆႈသၢင်ႈပႃႇရမီႇဝႆႉ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ပူၼ်ႉၶူဝ်ၵျေႃႇလႄး ၵႂႃႇၺႃးတၢင်း ၽႆးလႅင်ၽႅပ်ႉမႅပ်ႈ ပူၼ်ႉတီႈၼၼ်ႈၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ တၼ်းၶိုတ်းယူႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပၼ်တႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇဝိၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင်ဝႆႉ ၸိုဝ်ႈဝႃႈ မႄႈပႃႇၼု ပေႃႈလုင်းၸၢႆး ႁဵဝ်ႈလႄႈ ၼႃႈႁိူၼ်းတႃယေး ပီႈၼွင်ႉတၢင်းဝၢၼ်ႈပုင်ႇထေးဝီး ဝဵင်းပႃႇပဝ်ႇပုၼ်ႉၶႃႈ ၼႆၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 209 ပျႃး 209 ဝၢတ်ႇ ယွၼ်းပၼ်တႃႇသႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇသႃႇထုၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ မႄႈထဝ်ႈယၢႆးၵွင် ၸဵၼ်းႁူင် ယဝ်ႉၵေႃႈ ပီႈၸၢႆးမုၼ်း ပီႈၸၢႆးၸၢႆးၵႅဝ်ႈ ပီႈၸၢႆးယီႇၶႃႈ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ၶႃႈ။ ပဵၼ်ဝုတ်ႉထုငိုၼ်းထႅင်ႈ 109 ၶၼ် 109 ပျႃး ယွၼ်းပၼ်တႃႇသႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထုၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးလႃႉထေး လူႇထေး ၼႆၶႃႈယဝ်ႉ။ ပေႃးၶႃႈႁဝ်းပိတ်းၵၼ်တေႃႇၼေႃႈ ၸၢႆးလူႇထေး ၼၢင်းသႅင်ထွၼ်း ႁူမ်ႈလူၺ်ႈလုၵ်ႈယိင်း ၼၢင်းၼုမ်ႇမူဝ်ၸၢမ် ယဝ်ႉၵေႃႈ ၼၢင်းသႅင်ၽူး ၸူဝ်ႈၶၢဝ်းၵဵင်းမႆႇ ယူႇတၢင်းသၼ်သၢႆး ပီႈၼွင်ႉၸႃႇတိတၢင်းသႅၼ်ဝီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 200 ဝၢတ်ႇ ဢၼုမေႃးတၼႃႇသႃႇထုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးဢွင်ႇၵီႇလႄႈ ၼၢင်းၵဵင် ႁူမ်ႈလူၺ်ႈ ယူႇတၢင်းဝၢၼ်ႈႁူၺ်ႈသူမ်ႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 207 ပျႃး 207 ဝၢတ်ႇ ယွၼ်းပၼ်တႃႇသႃႇထု ဢၼုမေႃးတၼႃႇၶႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈသၢင်ႈပႃႇရမီႇဝႆႉ ပဵၼ်တႃႇၼပႃႇရမီႇၼၼ်ႉၵေႃႈ ၸၢႆးဢေႃး လႄႈ ၼၢင်းသူၺ်ႇပုၼ်ႉ လူႇတၢၼ်းပၼ် ပဵၼ်ၸဝ်ႈတႃႇၼ လူႇၵမ်ဢၢပ်ႈပၼ် ၵေႃႉတီႈပဵၼ်ပေႃႈၵမ်ႇ ယဝ်ႉၵေႃႈ မႄႈဢိင် တီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ပဵၼ်ဝုတ်ႉထုငိုၼ်း လႆႈလူႇၵမ်ဢၢပ်ႈယိၼ်းသူင်ႇပၼ် 101 ဝၢတ်ႇ ယွၼ်းပၼ်တႃႇသႃႇထု ဢၼုမေႃးတၼႃႇ ပီႈၼွင်ႉႁဝ်းၶႃႈၼေႃႈ။ တႃႇၼပႃႇရမီႇ ပွင်ႇဝၢၵ်ႈတၢင်းမၢၵ်ႈမီးလူး ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈယွၼ်းသူးတွင်းတိူင်ႇ သူးတွင်းတိူင်ႇႁႃတၢင်း မၢၵ်ႈမီးလွင်ႈတၢင်းႁၢင်ႈလီလႅပ်ႈလဝ်ႈ မၢၵ်ႈမီးလွင်ႈပိတ်ႉၸေးငိုၼ်းၶမ်း မၢၵ်ႈမီးလွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ ပွင်လွင်ႈမႃးယူႇၼႂ်းတႃႇၼပႃႇရမီႇ မွင်ၵေႃႉၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈမႃး လူဝ်ႇလူဝ်ႇလူဝ်ႇ ၵိူတ်ႇမႃးယူႇၼိူဝ်ၵွင်ငိုၼ်းၵွင်ၶမ်း ၵိူတ်ႇမႃးၶႂ်ႈၵိၼ်ၶႂ်ႈၼုင်ႈ ၶႂ်ႈဝႆၶႂ်ႈၵႂႃႇ ၶႂ်ႈပႆၶႂ်ႈၸႂ်ႉၶႂ်ႈၸၢမ်ႇ ၶႂ်ႈႁပ်ႉၶၢမ်ႇလွင်ႈလႂ် ၸေႉၸုင်ႇၵူႈသမ်ႇၵူႈလွင်ႈ။ မွင်ၵေႃႉၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆမႃး ၵိူတ်ႇမႃးၵေႃႈ ၵိရိယႃႇတၢင်းပဵၼ်ၵူၼ်းၵေႃႈ ၸေႉၸုင်ႇၶူပ်း 32 ယိူင်ႈ 32 ပိူင် ပၢႆဢမ်ႇပေႃး တေၵိၼ်တေၼုင်ႈ တေဝႆတေၵႂႃႇတေပႆ တေၵိၼ်တေယမ်ႉၵေႃႈ ၸေႉၸုင်ႇမိူၼ်ၼင်ႇပိူၼ်ႈ။ ၸႃႉၸိူဝ်းၼႆႉ ၵဵဝ်ႇလူၺ်ႈလွင်ႈတႃႇၼပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင်ဝႆႉ ၸၢတ်ႈဢွၼ်လႄႈပၢၼ်ဢွၼ် တၢင်းပဵၼ်ၵူၼ်းတင်းသဵင်ႈ ပဵၼ်ပုၼ်ႈၽွၼ်းလီၼေႃႈ။ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်ႉ ဢမ်ႇလႆႈၶၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵွႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ၸရိယႃး သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ မီးႁႂ်ႈပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈလဵဝ်ၶႃႈၼေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ တၢင်းပဵင်းလူင်လၵ်းတႅင်ႇၵေႃႈ ႁူမ်ႈႁွမ်းပွင်လႆႈ ပူႇၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တႃႇတီႈတေတႆႈပႅတ်ႈ ၼႂ်းဝၼ်းလိူၼ် 7 လပ်း ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 တႆႈဢဝ်ၶိုၼ်း ဝၼ်းၸၼေႇ ဝၼ်းသဝ်တီႈ 6 ၵေႃႈ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼႂ်းဝဵင်းႁႅင်ၵေႃႈ ၵႂႃႇတီႈသႅင်ႇ ၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ်ၶႃႈ လွႆဝႃးဝီး လွႆၸၢင်ႉ မႃးတီႈမႄႈသူၺ်ၶႃႈဢေႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မႄႈၶၸၢၼ်း ပုင်ႇၼမ်ႉမႆႈ တၢင်းၸၢၼ်းတၢင်းတႂ်ႈ ဝဵင်းပႃႇပဝ်ႈ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်ႇတေတေႃႉ ငိုၼ်းၶမ်းပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် လိုဝ်ႈၵႅပ်ႉၼိုင်ႈၶႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ၶႃႈ။ မိူဝ်ႈၵႆႈၵေႃႈ ၼွင်ႉၼၢင်း ၵမ်းၼႆႉၵေႃႈ ၼၢင်းသႅၼ်လိုမ်းၶမ်းၵေႃႈ တွင်ႈထၢမ်ဝႃႈ ပီႈၸၢႆးႁဝ်းမီးတီႈလႂ် သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပီႈၸၢႆး ပီႈၸၢႆးဢိူၺ်း ပီႈၸၢႆးဢိူၺ်း မႂ်းယူႇလႂ် ၸႂ်ၸပ်းၸႂ်မႂ်း တိုၵ်ႉလႆႈငိၼ်းၶၢၼ် ယူႇသဝ်းဢိတ်းလႂ် ပိူၼ်ႈဢုပ်ႇလွင်ႈပီႈၸၢႆးမႂ်း တၢင်းယွမ်းၸႂ်ၼႆႉ ငၢႆးမိူၼ်မွင်မေႃ မီးၼႂ်းလမ်းၼွင်ႉၵႃႈယဵၼ် မဝ်ၸွမ်းယွင်ႈၵႃႈပဵၼ်ယဝ်ႉ။ သင်ၸိူဝ်ႉဝႃႈ လႆႈၸူမ်းၺႃးၸၢႆးၸိုင် လွင်ႈႁၵ်ႉၼႂ်းၸႂ် ဢၼ်မွင်လႄႈ ပီႈၸၢႆးမႂ်း ၵူၺ်းၵႃႈယၢမ်းၼႆႉ ၼၢင်းတေမွပ်ႈၽႂ် တၢင်းႁၵ်ႉမီးတီႈၼႂ်းၸႂ် သိမ်းဝႆႉတႃႇၸၢႆးၵေႃႉလဵဝ် သင်ဝႃႈ မႃးပီႈမီးတၢင်းဢီးလူ ၼွင်ႉၼၢင်းဢီးတွၼ်ႈၼိုင်ႈၸိုဝ်ႈ ၼွင်ႉပီႈ သူင်ႇပၼ်ၶေႃႈၵႂၢမ်းဝၢၼ် ပေႃးပီႈငိၼ်းၵႂၢမ်း တၢင်းႁၵ်ႉတႃႇၸၢႆး ၶႅၼ်းတေႃႈယဵၼ်ၸႂ်ငိၼ်းထွမ်ႇ မၢင်တေမွၵ်ႇလၢတ်ႈတီႈၸၢႆး ၼွင်ႉႁၵ်ႉၸၢႆး ဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၼၢင်းသၢဝ် ဢၢင်ႈပႃးၼႄပီႈၸၢႆးမႂ်း တၢင်းႁၵ်ႉၼၢင်းၼႆႉ မီးသဵင်ၼင်ႇၼႆ ၸၢႆးပီႈၸွမ်းႁူႉလူးၵွၼ်ႇ ၼၢင်းမႂ်းယွင်ႈၸွမ်းၸၢႆးမႂ်း။ သင်ဝႃႈ မႃးပီႈမီးတၢင်းဢီးလူ ၼိူဝ်ၼွင်ႉၼၢင်းဢီးတွၼ်ႈၼိုင်ႈၸိုဝ်ႈ ၼွင်ႉတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးပီႈငိၼ်းၵႂၢမ်း တၢင်းႁၵ်ႉတႃႇၸၢႆး ၶႅၼ်းတေႃႈယဵၼ်ၸႂ်ငိၼ်းထွမ်ႇ ၼၢင်းတေမွၵ်ႇလၢတ်ႈတီႈၸၢႆး ၼွင်ႉႁၵ်ႉၸၢႆး ဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်း ၸူမ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ယွၼ်းပၼ်တႃႇ သႃႇထု ဢၼုမေႃးတၼႃႇ ၸွမ်းတႃႇၼတၢင်းလီ ၵွင်မူးၵုသူဝ်ႇ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ တီႈလႆႈႁူမ်ႈႁွမ်းပွင်ၵၼ်လႄႈ လႆႈၵႂႃႇပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် တၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႉရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ မႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင် ၼႃႈၽၢႆႇတၢင်းဢွၵ်ႇၼေႃႈ။ တၢင်းၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်း ဝၼ်းတၼင်းလႃႇ ဝၼ်းၸၼ် သီႇလူတ်ႉလႃႇၵႃႈၶီႇ ထူင်ပႅၵ်ႉတိူၵ်ႈပႅၵ်ႉ ႁဵတ်းႁၢင်ႈႁဵတ်းၽၢင် ဝၼ်းတၼင်းလႃႇ ဝၼ်းၸၼ် လႄႇၵၼ်ငိူင်ႉဝႄႈ သီလႅင်ၶႃႈ။ ပေႃးလွင်ႈဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်တွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တေမၢၵ်ႈမီး တူဝ်တွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင် သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်း တၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁူမ်ႈႁွမ်းပွင် ပူႇၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈ ႁိူၼ်းပီႈၼၢင်း ဢၼ်ၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ ၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းတၼင်းလႃႇ ဝၼ်းၸၼ် သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႈတေႃႇႁူးၵၢင်ဝၼ်း သိုဝ်ႉဝၼ်းပွၵ်ႈတေႃႇႁူးဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ထႅင်ႈဢိတ်းၼိုင်ႈၶႃႈ။ ၵူဝ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တေၸႂ်လဵၵ်ႉၶေႃးၶူမ် ပိူၼ်ႈၶႂ်ႈထွမ်ႇၼမ်ႉယိၼ်း ၼမ်ႉၵႂၢမ်းၶွင် ၸၢႆးပၢၼ်သႅင်ၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း ၼွင်ႉၼၢင်းႁၢင်ႈလီဢွၼ်ႇဢိူၺ်း။ ၼွင်ႉၼၢင်းဢွၼ်ႇႁၢင်ႈလီလႅပ်ႈလဝ်ႈ ၸၢႆးမႃးလႆႈႁၼ်မႂ်ႇ ၶႂ်ႈယွၼ်းၽၢၵ်ႇၼၢင်းၼွင်ႉယိင်းၵေႃႉလဵဝ် မၢၵ်ႇႁူဝ်ၸႂ်ၸၢႆး ၼွင်ႉၸွင်ႇတေမီးသေမဵတ်ႉတႃႇႁၵ်ႉပႅင်း ႁပ်ႉဢဝ်လႆႈယူႇႁိုဝ်။ ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ ႁၵ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅၼ်ႈၸႂ်ဢွၼ်ႇၸႂ် ၸၢႆးႁၵ်ႉၼွင်ႉၼႆႉ လိူဝ်သေဝၢၼ်ႈမိူင်း ႁၵ်ႉၼွင်ႉယႂ်ႇၼိူဝ်ပိူၼ်ႈယဝ်ႉ။ ၵေႃႉၼၢင်းမၢႆမီး ၵေႃႉႁၵ်ႉၵေႃႉမူၼ်ႈ ၸႂ်ဢွၼ်ႇသူၼွင်ႉ ပေႃးမီးလႄႈ ၶႂ်ႈသွၼ်ၼွင်ႉၼၢင်း ပဵၼ်ၸူႉႁၵ်ႉဢွၼ်ႇၸႂ်။ ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ ႁၵ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅၼ်ႈၸႂ်ဢွၼ်ႇၸႂ်။ ႁၢင်ႈလီလႅပ်ႈလဝ်ႈ ၸၢႆးမႃးလႆႈႁၼ်မႂ်း။ ၶႂ်ႈယွၼ်းၽၢၵ်ႇၼၢင်းၼွင်ႉယိင်းၵေႃႉလဵဝ် မၢၵ်ႇႁူဝ်ၸႂ်ၸၢႆး ၼွင်ႉၸွင်ႇတေမီးသေမဵတ်ႉတႃႇ ႁၵ်ႉပႅင်းႁၵ်ႉဢဝ်လႆႈယူႇႁိုဝ်။ ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ။ ႁၵ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ၶႅပ်းၼႅတ်ႈၸႂ်ဢွၼ်ႇၸႂ် ၸၢႆးႁၵ်ႉၼွင်ႉၼႆႉ လိူဝ်သေဝၢၼ်ႈမိူင်း ႁၵ်ႉၼွင်ႉယႂ်ႇၼိူဝ်ပိူၼ်ႈယဝ်ႉ။ ၵေႃႉၼၵ်းမၢႆမီး ၵေႃႉႁၵ်ႉၵေႃႉမူၼ်ႈ ၸႂ်ဢွၼ်ႇသူၼွင်ႉ ပေႃးဢမ်ႇမီးလႄႈ ၶႂ်ႈႁွင်ႉဢဝ်ၼွင်ႉၼၢင်း ႁဵတ်းမေးႁၵ်ႉဢွၼ်ႇၸႂ်။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း ၼွင်ႉၼၢင်းႁၢင်ႈလီဢွၼ်ႇဢိူၺ်း။ ၸူမ်းတႄႉတႄႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၼေႃႈ။ ဢၼုမေႃးတၼႃႇ သႃႇထု ၸွမ်းမႄႈပႃႈၵီႇ မႄႈထဝ်ႈၵီႇ ၽူဝ်းထီႇၶႃႈ တီႈႁဝ်းပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် တၢင်းဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ပီႈၼွင်ႉတၢင်းဝဵင်းပႃႇပဝ်ႇသေလႄႈ လႆႈႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းၶဝ်ႈမႃးထႅင်ႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝုတ်ႉထုငိုၼ်း ပူႇၸေႃႇၵူႈၵၢႆႇ လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵူၺ်းဝၼ်းၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၵေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈၼေႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်ၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ၼႂ်းဝဵင်းၵေႃႈ ၵႂႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၵႃးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁိမ်းတႃႈလူတ်ႉမႄႈထႃႉၼၼ်ႉ ၵမ်းလဵဝ်ၶႃႈ။ ပေႃးယူႇတၢင်းႁၢင်ႈၶျတ်းၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်းၶူၵ်ႉၼၼ်ႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 2 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး တေပဵၼ်လိူၼ် 7 လွင်ႈ 11 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း။ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီဝၼ်းထုၼ်း။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၶႄႇၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁူမ်ႈႁွမ်းပွင်ဝုတ်ႉထုငိုၼ်းၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ႁူမ်ႈႁွမ်းပွင်ပူႇၸေႃႇၵူဝ်းၵႂႆႇ ၶွင်တႄႉတႄႉ တီႈမႄႈပႃႈဝၼ်းၼႃးၼၼ်ႉဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၶူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ဝၼ်းဢၢင်ႇၵႃႇ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်း ဝၼ်းဢၢင်ႇၵႃႇၶိူဝ်းတႆး ႁဝ်းဢမ်ႇလႄႇၵၼ် တႃႇတီႈတေသိုဝ်ႉ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆးယၢၵ်ႈ ၸၢၵ်ႈယဵပ်ႉၶူဝ်း တီႈပဵၼ်ၶိူင်ႈၸၢၵ်ႈ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တေၸႃႉသိုဝ်ႉ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇၽၢႆႇတၢင်း ၸွမ်းဢဝ်ငိုၼ်းၶမ်း ပီႈၸဵမ် လီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈငိုၼ်းၶမ်း မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း တေၸႃႉဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း တေၸႃႉလႅၵ်ႈငိုၼ်း ဢမ်ႇလီႁဵတ်းၶႃႈ။ လွင်ႈၼႆႉ လႄႇၵၼ်ငိူင်ႉဝႄႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ၸႃႉၸိူဝ်းၼႆႉၵေႃႈ ငိူင်ႉဝႄႈၶႃႈဢေႃႈၼေႃႈ။ မိူဝ်ႈၽုၵ်ႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ မီးလွင်ႈၶေႉလွင်ႈၶဵင်ႇၶႃႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇၶႃႈ ႁဵတ်းတၢင်းမၢၵ်ႈမီးၸီးပွႆးယေးၶႃႈ။ ၶႅမ်ႉၼႃႇ မိူဝ်ႈၽုၵ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း သိုဝ်ႉသတ်းလဵင်ႉၵေႃႈလႆႈလီ ငိူင်ႉဝႄႈၵေႃႈ ဝူဝ်းမဵဝ်းလဵဝ်ၶႃႈ မိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ ၶိင်ႇၼႃႇလီႇၵွင်မွင်း ယၢမ်းမႅတ်ႈၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ်ၸိုဝ်ႈ မႁႃႇၶရေႃးယၢမ်း ယၢမ်းလိုပ်ႈလမ်းၵဵၼ်ႇၽေးၶဵၼ်ဝတ်ႉ ၽၢတ်ႇဝၢၼ်ႈယၢၼ်မိူင်း ၽုၵ်ႈသွမ်ႈဢဝ်ယွတ်ႈဢဝ်ဝႂ်လႆႈလီၶႃႈ။ ပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းႁႅၵ်ႈ တေပေႉမၢၵ်ႈမီးလႆႈလီၵႂႃႇၼႃႈ။ ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ သူးတွင်းတိူင်ႇလွင်ႈၵုင်ႇလွင်ႈမုၼ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ တပႄးတပၢၼ်းႁဝ်းၼႄႇ ယူႇပႃးတႂ်ႈၵၢမ်ႇဢုပ်ႉပိူင်ႇႁဝ်း ပိူၼ်ႈတေၼပ်ႉယမ်ၵူဝ်းၵႂၢႆႇတေႃႇႁဝ်းၼႃႇၼေႃႈ။ ပဵၼ်ပုၼ်ႈၽွၼ်းလီၼေႃႈ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈၶႃႈ။ ပီႈၼွင်ႉတၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ၸႃႉၸိူဝ်းၼႆႉၼေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းၽွင်းလႆႈ တီႈလၢင်းၶိူဝ်း တီႈသႅင်ႈၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတုမ်ၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႈၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်းယၢၼ် သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ႁူမ်ႈႁွမ်းၽွင်းလႄႈ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈတၢင်းယၢၼ် တီႈသႅင်ႈႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ် တေႃႇငိုၼ်းၶမ်းပီႇၸေး ၶဝ်ႈႁိူၼ်းၶဝ်ႈယေးၵၼ်ၼေႃႈ။ ဝၼ်းပွၵ်ႉတႃႇႁူး တီႈ 3 ၼၼ်ႉၶႃႈ ပဵၼ်ဝၼ်းႁူဝ်ၶဝ်ႈၶႃႈ 9 မူင်း တေႃႇထိုင် 10 မူင်းၶႂၢႆး ၶိင်ႇၼၼ်ႉလႆႈလီၼႃႇၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း ဝၼ်းတီႈ 2 မိူဝ်ႈၽုၵ်ႈ လႆႈလီၼႃႇၶႃႈ။ ၵျႃႇသပတေး ဝၼ်းၽတ်းတီႈ 4 လႆႈလီၼႃႇၶႃႈ။ ၶၢႆႉတီႈယူႇတီႈၵိၼ် ဝၼ်းတီႈ 2 ဝၼ်းတီႈ 3 ဝၼ်းတီႈ 4 လႆႈလီၼႃႇၶႃႈ။ တႆႈတဵၼ်းလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈ မူၼ်ႉမႄးၵၢမ်ႇ ၸတႃႇဝႃႇသၼႃႇၽႂ်မၼ်း တႆႈပႅတ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 လိူၼ် 7 လပ်းၼၼ်ႉၶႃႈ။ ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈ တႆႈဢဝ်ၶိုၼ်း ဝၼ်းၸၼေႇ ဝၼ်းသဝ် တီႈ 6 ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ် ၼႂ်းတဵၼ်းၸုမ်ႈလဵဝ်ၵၼ်ၶႃႈ။ ၼင်ႇႁိုဝ်တေၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၵႂႃႇၼႃႈ။ ၽႂ်ၸပ်းတဵၼ်းတႆႈ ဝၼ်းၸၼေႇ ဝၼ်းသဝ် တီႈ 6 ၼၼ်ႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢပ်ႈလွင်ႈလႆႈ သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵျူဝ်းၸႃးလင်လႂ် ႁႂ်ႈလႆႈၶိုၼ်ႈယႂ်ႇ မၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼွင်ႉၼွင်ႉ ၼွင်ႉၼွင်ႉဢွၼ်ႇပီႈႁၵ်ႉဢိူၺ်း မိူဝ်ႈၶဝ်တီႈလႂ်ၵေႃႈ လွင်ႈငိၼ်းၵႂၢမ်းသင်ႇသွၼ် ပႆႇၵူၼ်းတိုဝ်းယႃႈၼႅတ်ႈၶိတ်းႁၢင်ႈ ပႆႇပဵၼ်တၢင်းယႃႈၼႅတ်ႈၶိတ်းၵူၼ်း ဝူၼ်ႉတူၺ်းလိုၵ်ႉလိုၵ်ႉပၼ် ၵႂၢမ်းၽူႈမၢၼ်ႈပၢၼ်ၼႆႉ ၼွင်ႉၼၢင်းတႆးဢိူၺ်း ယႃႇပေဝူၼ်ႉၽိတ်းၵူၼ်း ၶိူဝ်းၵူၼ်းမိူင်းၵၢင်ၼႆႉ လိၼ်ဢိုၼ်ႇထၢၼ်ႇလႂ်ၵေႃႈ မၼ်းႁိုဝ်ႁၢႆမူတ်း ၵူၼ်းတေႃႇၵူၼ်းဢိုၼ်ၵၼ် ၶႄႉတၢင်းမူတ်း မိူဝ်ႈပႆႇပဵၼ်ၼႆ ၼွင်ႉၼၢင်းဢိူၺ်း ဝူၼ်ႉတူၺ်းၸိူဝ်းၵိူဝ်းသေ